ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ၼႂ်းႁူဝ်ၶေႃႈၼႆႉၶႃႈၼေႃႈ ႁဝ်းတေမႃးႁဵၼ်းႁူႉၵၼ် ၵဵဝ်ႇလူၺ်ႈလွင်ႈ ပဵၼ်ထႅဝ်ၶေႃႈၵႂၢမ်းၼႃႇၼွင်ႉၼႃႇ။ ၼႂ်းၼႆႉ ႁဝ်းတေလႆႈႁူႉသင်ၶႃႈၼႆ မၼ်းမီးသင်လၢႆၶႃႈၼေႃႈ။ တူဝ်ၼႆႉၼႃႇၼွင်ႉၼႃႇ บางคน ပွင်ႇဝႃႈပဵၼ်မၢင်ၵေႃႉၶႃႈ။ ความสุข ပွင်ႇဝႃႈတၢင်းပျေႃႇတၢင်းမူၼ်ႈၶႃႈ။ ไม่ค่อยได้ไป ဢမ်ႇသူႈလႆႈၵႂႃႇ။ ไม่ค่อยเห็น ဢမ်ႇသူႈလႆႈႁၼ်။ ความสามารถ မိူၼ်ဝႃႈ တၢင်းၵတ်ႉၶႅၼ်ႇ တၢင်းမေႃႁဝ်းၼၼ်ႉၶႃႈၼႃႇၼေႃႈ။ หาเงิน ၵေႃႈႁႃငိုၼ်းၶႃႈၼေႃႈ။ การหาเงิน ၵေႃႈၵၢၼ်ႁႃငိုၼ်း။ จึงบอก လႆႈလႄႈ ပွင်ႇဝႃႈ ၵမ်းၼႆႉ ႁဝ်းတေမႃးႁဵၼ်းၵႂႃႇၸွမ်းၵၼ်တင်းမူတ်းမူတ်းၶႃႈ။ บางคนคิดว่า บางคนคิดว่า မၢင်ၵေႃႉဝူၼ်ႉဝႃႈ คนที่บอกว่า ၵူၼ်းၵေႃႉဢၼ်မွၵ်ႇဝႃႈ ၵူၼ်းတီႈဢၼ်မွၵ်ႇလၢတ်ႈဝႃႈ တႅမ်ႈၸွမ်းၼႃႇၼွင်ႉၼႃႇ။ คนที่บอกว่า ၵူၼ်းတီႈဢၼ်မွၵ်ႇလၢတ်ႈဝႃႈ เงินซื้อความสุขไม่ได้ เงินซื้อความสุขไม่ได้ ငိုၼ်းၼႆႉ မၼ်းသိုဝ်ႉတၢင်းပျေႃႇတၢင်းမူၼ်ႈ သိုဝ်ႉဢမ်ႇလႆႈ။ บางคนคิดว่า မၢင်ၵေႃႉဝူၼ်ႉဝႃႈ คนที่บอกว่า ၵူၼ်းတီႈဢၼ်မွၵ်ႇလၢတ်ႈဝႃႈ เงินซื้อความสุขไม่ได้ ငိုၼ်းသိုဝ်ႉတၢင်းပျေႃႇတၢင်းမူၼ်ႈဢမ်ႇလႆႈ။ คือคนที่ไม่ค่อยมีเงิน ပဵၼ်ၵူၼ်းတီႈဢၼ်ဢမ်ႇပေႃးသူႈမီးငိုၼ်း။ ၼွင်ႉၼွင်ႉၶဝ် တူၺ်းၸွမ်းတူဝ်လိၵ်ႈတႆးမၼ်းၼႃႇၼွင်ႉၼႃႇ။ တူၺ်းတူဝ်ၸမ်ႈၼႃႈ ၸမ်ႈတႂ်ႈ ၸမ်ႈတႂ်ႈ ၸမ်ႈၼႃႈ ၸမ်ႈၼႃႈၼေႃႈ။ และ ลอ และ ၸမ်ႈတႂ်ႈၼႃႇၼွင်ႉၼႃႇ။ มอย ไม ไม้เอก ไม่ ขอ อย คอย ไม้เอก ค่อย ၸမ်ႈတႂ်ႈၼေႃႈ။ และไม่ค่อยมี လႄႈဢမ်ႇသူႈမီး ความ ข อ ม ความၶႃႈၼေႃႈ။ สา สอ อา สามารถ ဢၼ်ၼႆႉဢွၵ်ႇသဵင်ဝႃႈ မၢတ်ႈၼႃႇၼွင်ႉၼႃႇ။ ความสามารถ ၼႆႉ ပွင်ႇဝႃႈ တၢင်းၵတ်ႉၶႅၼ်ႇၶဝ်ၼၼ်ႉၶႃႈ တၢင်းၵတ်ႉၶႅၼ်ႇ တၢင်းဢၼ်တီႈႁဝ်းမေႃၼၼ်ႉၶႃႈၼႃႇ။ ในการหาเงิน ในการหาเงิน การ တူဝ်ၼႆႉ ယၵ်းၸမ်ႈၼႃႇ ၵွပ်ႈဝႃႈပဵၼ်တူဝ်သဵင်ၵၢင်။ จึง ယၵ်းၸမ်ႈၼႃႇၼွင်ႉၼႃႇ။ จึง တူဝ်ၼႆႉ ဢွၵ်ႇသဵင်ယၵ်းၸမ်ႈၼႃႇ ၵွပ်ႈဝႃႈမၼ်းပဵၼ်တူဝ်သဵင်ၵၢင်။ บอกตัวเองให้เชื่อว่า လႆႈလႄႈ မွၵ်ႇတူဝ်ၸဝ်ႈၵဝ်ႇ ႁႂ်ႈယုမ်ႇယမ်ဝႃႈ ႁႂ်ႈယုမ်ႇဝႃႈ เงินซื้อความสุขไม่ได้ เงินซื้อความสุขไม่ได้ บางคนคิดว่าคนที่บอกว่า เงินซื้อความสุขไม่ได้ คือคนที่ไม่ค่อยมีเงิน และไม่ค่อยมีความสามารถในการหาเงิน จึงบอกตัวเองให้เชื่อว่า เงินซื้อความสุขไม่ได้ ၼွင်ႉၼွင်ႉၶဝ် တႅမ်ႈၵႂႃႇၸွမ်းၼႃႇ။ တီႈတႄႉတႄႉ ႁႂ်ႈတႅမ်ႈတိတ်းၵၼ်ၼႃႇၼွင်ႉၼႃႇ။ ဢၼ်ၼႆႉၶႃႈ တႅမ်ႈတိတ်းၵၼ်၊ ဢၼ်ၼႆႉတႅမ်ႈတိတ်းၵၼ်၊ ဢၼ်ၼႆႉတႅမ်ႈတိတ်းၵၼ်ဝႆႉၶႃႈၼေႃႈ။ ဢၼ်ၼႆႉၵေႃႈ တႅမ်ႈႁႂ်ႈမၼ်းတိတ်းၵၼ်ဝႆႉၶႃႈ။ และไม่ค่อยมี ၼႆႉတႅမ်ႈတိတ်းၵၼ်၊ ความสามารถ တႅမ်ႈတိတ်းၵၼ် တႅမ်ႈတိတ်းၵၼ်။ ၶူးဢဝ်မႃးယႅၵ်ႈၼႄၵၼ်ႁႂ်ႈၼႆ ၼင်ႇႁိုဝ်ၼွင်ႉၼွင်ႉၶဝ်တေဢၢၼ်ႇငၢႆႈၼႃႇၶႃႈၼေႃႈ။ จึงบอกให้เชื่อว่า ၼႆၼႃႇၶႃႈၼႃႇ။ ၵူၼ်းတီႈဢၼ်ဝူၼ်ႉဝႃႈ คนที่บอกว่า ဢေႃႈ မၢင်ၵေႃႉဝူၼ်ႉဝႃႈ บางคนคิดว่า မၢင်ၵေႃႉမၢင်လႂ်ဝူၼ်ႉဝႃႈ မၼ်းပဵၼ်ဢၽိတ်း။ คนที่บอกว่า ၵူၼ်းတီႈဢၼ်လၢတ်ႈဝႃႈ ဢၼ်မၼ်းမွၵ်ႇဝႃႈ เงินซื้อความสุขไม่ได้ ငိုၼ်းၼၼ်ႉ မၼ်းသိုဝ်ႉတၢင်းပျေႃႇတၢင်းမူၼ်ႈဢမ်ႇလႆႈ။ คือคนที่ไม่ค่อยมีเงิน ပဵၼ်ၵူၼ်းတီႈဢမ်ႇပေႃးမီးငိုၼ်း และไม่ค่อยมีความสามารถในการหาเงิน လၢတ်ႈငၢႆႈငၢႆႈၵေႃႈ မၼ်းဢမ်ႇပေႃးမီးပိင်ႇၺႃႇႁႃငိုၼ်း။ จึง လႆႈလႄႈ บอกตัวเองให้เชื่อว่า လႆႈလႄႈ မွၵ်ႇတူဝ်ၸဝ်ႈၵဝ်ႇ ႁႂ်ႈယုမ်ႇယမ်ဝႃႈ เงินซื้อความสุขไม่ได้ ငိုၼ်းၼၼ်ႉ မၼ်းသိုဝ်ႉတၢင်းပျေႃႇတၢင်းမူၼ်ႈဢမ်ႇလႆႈ။ လၢတ်ႈငၢႆႈငၢႆႈၵေႃႈဝႃႈ မၼ်းဢမ်ႇမီးပိင်ႇၺႃႇ တႃႇတေႁႃငိုၼ်းလႆႈငၢႆႈလႄႈ မၼ်းလၢတ်ႈဢွၵ်ႇမႃးဝႃႈ ငိုၼ်းၼႆႉ မၼ်းသိုဝ်ႉတၢင်းပျေႃႇတၢင်းမူၼ်ႈဢမ်ႇလႆႈၼႆ သိုဝ်ႉၵူႈၸိူဝ်ႉၵူႈမဵဝ်းဢမ်ႇလႆႈလေႃႇၼႆ မၼ်းဝႃႈၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ၼွင်ႉၼွင်ႉၶဝ်ၶႃႈ ဢၼ်ၼႆႉ ဢမ်ႇလႆႈၵႂႃႇဝႃႈၶႃႈၼႃႇ။ ႁဝ်းမႃးႁဵၼ်းလိၵ်ႈထႆးၵၼ်ၶႃႈ၊ ႁဝ်းမႃးႁဵၼ်းလိၵ်ႈထႆးၼႃႇၼွင်ႉၼႃႇ။ ၼွင်ႉၼွင်ႉၶဝ်ၵေႃႈ တေလႆႈႁူႉဝႃႈ ความสามารถ လိၵ်ႈထႆးပဵၼ်ဢၼ်လႂ် ဢၼ်ၼႆႉပဵၼ်ဢၼ်လႂ် ความสุข ပဵၼ်ဢၼ်လႂ်ၼႆ တႅမ်ႈၸွမ်းၼႃႇၼွင်ႉၼႃႇ။ ယဝ်ႉၵေႃႈ တႅမ်ႈၸွမ်းၼမ်ၼမ် ယဝ်ႉၵေႃႈ ၽိုၵ်းဢၢၼ်ႇၸွမ်း။ မၼ်းတေမီးတူဝ်သဵင်ၸမ်ႈၼႃႈၸမ်ႈတႂ်ႈလီလီၼႃႇ၊ ထွမ်ႇလီလီၶႃႈၼေႃႈ။ တီႈၵႃႈၼႆႉၶႃႈ တႃႇသိုဝ်ႉပပ်ႉလိၵ်ႈႁဵၼ်း ၸၼ်ႉ 1 ထိုင်ၸၼ်ႉ 6 ၼႃႇၼွင်ႉၼႃႇ။ ပေႃးၼွင်ႉၶဝ်ဢမ်ႇသိုဝ်ႉပပ်ႉလိၵ်ႈႁဵၼ်း ႁဵၼ်းၵႂႃႇလၢႆလၢႆ ဢမ်ႇသဵင်ႈငိုၼ်းၼႆ မူၺ်ႉပဵၼ်ၼႃႇၼွင်ႉၼႃႇ။ ၸွႆႈၵၼ်တဵၵ်းသျႄးတဵၵ်းၽႄ ယဝ်ႉၵေႃႈ ႁႂ်ႈမီးၽီလီၽီငၢမ်း ၸွႆႈၵႅတ်ႇၶႄႁႄႉၵင်ႈပၼ်ၼွင်ႉၼွင်ႉၶဝ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။